မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈႁၢဝ်ႈႁႅင်း ၼႂ်းမိူင်းထႆးတီႈၼိုင်ႈ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းၵၢင်ၶိုၼ်း မွၵ်ႈ 8 မူင်းၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈၵူဝ်ႇတွင်ႇ တီႈႁူင်းၵၢၼ်တီႈၼိုင်ႈ ဢၼ်မီးဝႆႉယူႇတီႈၼႂ်းၸႄႈဝဵင်းဝၢၼ်ႈပိုင်ႈ ၸႄႈတွၼ်ႈၶျူၼ်းပူႇရီႇၼႆၶႃႈဢေႃႈ။ မိူဝ်ႈၶမ်ႈဝႃးၼႆႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၶႄမွတ်ႇၾႆးၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၼႆႉတႄႉၵေႃႈ ဢမ်ႇပႆႇႁူႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၶျွင်ႈ 8 တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆးတီႈၼႂ်းမိူင်းတႆးၶႃႈၼေႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈဝဵင်းမိူင်းသူႈၶႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼိူဝ်လွႆသႅင်လႄႈ ၼႂ်းၸႄႈဝဵင်းမိူင်းသူႈ ၸႄႈတွၼ်ႈမိူင်းသူႈ မိူင်းတႆးၼၼ်ႉ သိုၵ်းမၢၼ်ႈ ပလိၵ်ႈလႄႈ ၽူႈၵွၼ်းၸႄႈတွၼ်ႈၶဝ် လႄႇႁႃလမ်းတီႉၺွပ်း ၽူႈၸၢႆးၼုမ်ႇ ႁၢပ်ႇထၢမ်းၵၢၼ်သိုၵ်းမႂ်ႇ ၽႂ်သမ်ႉပေႃးဢမ်ႇႁတ်းဢွၵ်ႇၼွၵ်ႈႁိူၼ်း ဝႃႈၸိူင်ႉၼႆ။ ၼႂ်းၸႄႈဝဵင်းမိူင်းသူႈၼႆႉ လႆႈထုၵ်ႇသိုၵ်းမၢၼ်ႈၵဵပ်းၵႃႈၶွၼ်ႇသိုၵ်းမႂ်ႇၼႆယူႇ ၵူႈလိူၼ်။ လိူဝ်သေၼၼ်ႉ တင်ႈတႄႇ 2 လိူၼ်ပၢႆမႃးၼႆႉ သိုၵ်းမၢၼ်ႈလႄႇႁႃဢထမ်ႇမ တီႉၺွပ်းၵူၼ်းၸၢႆးၼုမ်ႇ ၸွမ်းတႃႈၸွမ်းတၢင်း ႁၼ်တီႈလႂ်တီႉၺွပ်းတီႈၼၼ်ႈ။ ၸုမ်းႁူမ်ႈပွင်းဢၼ်လႄႇႁႃလမ်းတီႉၺွပ်းၵူၼ်းၸၢႆးၼုမ်ႇၶဝ်ႁဵတ်းသိုၵ်းမႂ်ႇၼၼ်ႉတႄႉ တေပဵၼ် ၼေႇလိၼ်းဢူး ၵႅမ်ၽူႈၵွၼ်းႁူင်းပလိၵ်ႈမၢၼ်ႈ ၼိူဝ်လွႆသႅင် သိုၵ်းမၢၼ်ႈတပ်ႉၵွင် ၶလယ 149 လႄႈ ၵူဝ်ႇၵျေႃႇဢူး ၸရေးပွၵ်ႉဝၢၼ်ႈၵၢင် လွႆၶမ်းလူင် ၸိူဝ်းၼႆႉ ၶဝ်ႈပႃးဢွၼ်ႁူဝ် ၼမ်းၼႃႈယူႇ ဝႃႈၸိူင်ႉၼႆ။ ၵူၼ်းပိုၼ်ႉတီႈမိူင်းသူႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇမႄႈၶွင်ဝႃႈ တီႈပွၵ်ႉဝၢၼ်ႈၵၢင် ၼိူဝ်လွႆသႅင်ၼႆႉ ၵႃႈႁၢပ်ႇထၢမ်းၵၢၼ်သိုၵ်းၼႆႉ လႆႈသႂ်ႇၵူႈလိူၼ်။ ယၢမ်းလဵဝ် ၶဝ်ဢထမ်ႇမတီႉၺွပ်းၵူၼ်းလႄႈ ၵၢင်ဝၼ်းၵေႃႈ ဢမ်ႇမီးၽူႈလႂ်ၽႂ်ႁတ်းဢွၵ်ႇၼွၵ်ႈႁိူၼ်း ဢမ်ႇႁတ်းၵႂႃႇၵၢၼ်ၵၼ်ၶႃႈ။ ၵၢင်ၶမ်ႈၵေႃႈ ဢမ်ႇႁတ်းၼွၼ်းတီႈၼႂ်းႁိူၼ်းလီလီ။ ၵူၼ်းမိူင်းၼႆႉ ႁၢမ်းၵူၼ်းၸွႆႈထႅမ် ႁူပ်ႉလွင်ႈတၢင်းတုၵ်ႉၶဝႆႉ ဝႃႈၸိူင်ႉၼႆ။ ၵူၼ်းၸၢႆးၼုမ်ႇ ၸိူဝ်းဢၼ်ထုၵ်ႇသိုၵ်းမၢၼ်ႈဢထမ်ႇမတီႉၺွပ်းၼႆႉတႄႉ ၶဝ်တေၵႂႃႇၶင်ဝႆႉၼႂ်းၵူဝ်ႇတွင်ႇ ႁိမ်းၵျွင်းၵရႃးပရီႇ တၢင်းတူၵ်းလုမ်းလဝၵ ၼႂ်းဝဵင်းမိူင်းသူႈၼၼ်ႉသေ ပေႃးဝႃႈဢဵၼ်ႁႅင်းၵူၼ်းတဵမ်ယဝ်ႉ ၶဝ်ၸင်ႇၶိုၼ်းသိုပ်ႇသူင်ႇပၼ်တီႈႁူင်းႁဵၼ်းၽိုၵ်းၵၢၼ်သိုၵ်း။ ၽွင်းလႆႈထုၵ်ႇၵုမ်းၶင်တူဝ်ဝႆႉၼၼ်ႉ ပေႃႈမႄႈၸိူဝ်းပွင်ပဵၼ်လႆႈတႄႉၵေႃႈ လႆႈပၼ်ငိုၼ်းထိုင် 200 သႅၼ်သေၵေႃႈ ထုတ်ႇတူဝ် ၵေႃႉပဵၼ်လုၵ်ႈၸၢႆးမႃးၶိုၼ်းၵမ်ႈၽွင်ႈယူႇ။ ပူၼ်ႉမႃးၼႂ်းဝၼ်းထီႉ 22 လိူၼ်ထူၼ်ႈ 7 ပီ 2026 ယၢမ်းၵၢင်ၶမ်ႈၼၼ်ႉ ၵူၼ်းၸၢႆးၼုမ်ႇ 20 ၵေႃႉပၢႆ ၸိူဝ်းဢၼ်ထုၵ်ႇၶင်တူဝ်ဝႆႉယူႇၼႂ်းၵူဝ်ႇတွင်ႇၼၼ်ႉ ယႃႉၵူဝ်ႇတွင်ႇသေ လၵ်ႉပၢႆႈလႄႈ ၾၢႆႇသိုၵ်းမၢၼ်ႈ လႄႇႁႃလမ်းတီႉၺွပ်း ထိုင်တီႈၼႂ်းဝဵင်းမိူင်းသူႈယူႇ။ ၸွမ်းပွၵ်ႉဝၢၼ်ႈၵၢင် ၼိူဝ်လွႆသႅင် မိူင်းသူႈၼၼ်ႉ ယၢမ်းလဵဝ်ၼႆႉ သိုၵ်းမၢၼ်ႈၶဝ် လႄႇႁႃလမ်းတီႉၽူႈၸၢႆးၼုမ်ႇ ၸွမ်းတႃႈၸွမ်းတၢင်း။ ပေႃးဝႃႈပဵၼ်ၽူႈၸၢႆး တိုၼ်းတီႉၺွပ်းၵူႈၵေႃႉလႄႈ ၽူႈၸၢႆးၼုမ်ႇၼိူဝ်လွႆသႅင် ထုၵ်ႇတီႉၺွပ်းၵႂႃႇ တႃႇၸဵတ်းၵေႃႉယဝ်ႉ လႆႈႁူႉၼင်ႇၼႆ။ ယွၼ်ႉပိူဝ်ႈသိုၵ်းမၢၼ်ႈၶဝ် ဢထမ်ႇမတီႉၺွပ်းၽူႈၸၢႆးၼုမ်ႇ ၸွမ်းဝဵင်းမိူင်းသူႈ ဢိၵ်ႇတင်းၼိူဝ်လွႆသႅင်လႄႈ ၵူၼ်းၸၢႆးၼုမ်ႇၶဝ် လႆႈဢွၼ်ၵၼ်ပၢႆႈႁႃတီႈလွတ်ႈၽေးဝႆႉ မႆႈၸႂ်ၵူဝ်ပဵၼ်လွင်ႈတုမ်ႉယွၼ်ႈတေႃႇပၢႆးမၢၵ်ႈမီးလႄႈ ၵၢၼ်ယူႇသၢင်ႈၵိၼ်သဝ်းၵူၼ်းမိူင်းၼႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ဢေႃႈၶႃႈ ၼႆႉၵေႃႈပဵၼ်သၢႆငၢႆငဝ်းလၢႆး တၢင်းပွတ်းတွၼ်ႈမိူင်းသူႈၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ၶၼ်ၶမ်း ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ပီႈပီႈၼွင်ႉၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၸိူင်ႉၼႆၶႃႈဢေႃႈ။ ၶၼ်ၶမ်းၵေႃႈ ပဵၼ်လွင်ႈတီႈလီပႃးတႃပႂ်ႉတူၺ်းထႅင်ႈၵမ်းယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢိင်ၼိူဝ်သၢႆငၢႆငဝ်းလၢႆး တၢင်းပွတ်းဝၼ်းဢွၵ်ႇၵၢင်သေ ၸိူင်ႉၼႆၼေႃႈ။ ႁဝ်းမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းထႆး ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 64,250၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 64,450 ၼႆဢေႃႈ။ ၶမ်းႁၢင်ႈၶိုင်ႈၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 62,959၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 65,250။ ဢၼ်ၼႆႉပဵၼ်ၶမ်းတီႈၼႂ်းမိူင်းထႆးၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈၼေႃႈ။ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၶမ်းသႅၼ်းပၢၼ်ၵဝ်ႇၶႃႈၼေႃႈ 1 ၵျၢပ်ႈၼႆႉ တေၶၢႆလႆႈယူႇ 9,580,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,650,000။ ၶမ်းႁၢင်ႈၶိုင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,020,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,090,000။ ၵမ်းၼႆႉမႃးတူၺ်း ၶမ်းသႅၼ်းပၢၼ်မႂ်ႇ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,420,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,490,000။ ၶမ်းႁၢင်ႈၶိုင်ႈၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 8,870,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 8,940,000 ၶႃႈ။ ဢၼ်ၼႆႉပဵၼ်ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၼ်လႅၵ်ႈငိုၼ်းၼေႃႈ။ ၶၼ်လႅၵ်ႈငိုၼ်းၼႆႉ ႁဝ်းမႃးတူၺ်း ဢဝ်ငိုၼ်းၼွၵ်ႈမိူင်း လႅၵ်ႈငိုၼ်းမၢၼ်ႈၶႃႈၼေႃႈ။ 1 တေႃႇလႃႇဢမေႇရိၵၢၼ်ႇၼႆႉ လႅၵ်ႈလႆႈယူႇ 4,350 ၶႃႈ။ 1 ယူႇရူဝ်ႇ လႅၵ်ႈလႆႈ 4,940၊ 1 တေႃႇလႃႇသိင်ႇၵႃႇပူဝ်ႇ လႅၵ်ႈလႆႈ 3,350၊ 1 ယႂၼ်ႇ လႅၵ်ႈလႆႈ 648၊ 1 တေႃႇလႃႇဢေႃႉသထရေးလီးယႃး လႅၵ်ႈလႆႈ 3,030 ၼႆၶႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈဢဝ်ငိုၼ်းမၢၼ်ႈသေ လႅၵ်ႈငိုၼ်းၼွၵ်ႈမိူင်းၶႃႈၼေႃႈ 1 တေႃႇလႃႇဢမေႇရိၵၢၼ်ႇၼႆႉ တေလႆႈပၼ်ယူႇ 4,450၊ 1 ယူႇရူဝ်ႇ တေလႆႈပၼ်ယူႇ 5,070 ၶႃႈ။ 1 တေႃႇလႃႇသိင်ႇၵႃႇပူဝ်ႇ လႆႈပၼ်ယူႇ 3,400 ဢေႃႈ ၵမ်းၶႃႈၼႃႇ။ 1 တေႃႇလႃႇသိင်ႇၵႃႇပူဝ်ႇၼႆႉ တေလႆႈပၼ်ယူႇ 3,450 ဢေႃႈၶႃႈ။ ယဝ်ႉၵေႃႈ 1 ယႂၼ်ႇၼၼ်ႉ တေလႆႈပၼ်ယူႇ 658၊ 1 တေႃႇလႃႇဢေႃႉသထရေးလီးယႃး တေလႆႈပၼ်ယူႇ 3,110 ၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈ ဢဝ်ငိုၼ်းထႆးလႅၵ်ႈငိုၼ်းမၢၼ်ႈၼေႃႈ 100,000 ၼႆႉ ႁဝ်းၶႃႈတေလႆႈပၼ်ယူႇ 775၊ ပေႃးဝႃႈဢဝ်ငိုၼ်းမၢၼ်ႈလႅၵ်ႈငိုၼ်းထႆးသမ်ႉ 100,000 ၼႆႉ တေလႅၵ်ႈလႆႈယူႇ 755။ ဢၼ်ၼႆႉပဵၼ်ၶၼ်လႅၵ်ႈငိုၼ်းၼႂ်းဝၼ်းမိူဝ်ႈၼႆႉ ၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၼ်ၶမ်းတီႈၼႂ်းမိူင်းႁဝ်းတႄႉၵေႃႈ မိူၼ်ႁၢင်ႈလူင်းဢိတ်းၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈတေလႆႈငိၼ်းဝႃႈပဵၼ် 10 လၢၼ်ႉပၢႆ ၸိူင်ႉၼႆၼေႃႈ။ မိူဝ်ႈၼႆႉတႄႉၵေႃႈ ပဵၼ် 9 လၢၼ်ႉပၢႆ ၸိူင်ႉၼႆၶႃႈၼေႃႈ။ ၸွင်ႇပႃးၽွမ်ႉ တေၵႂႃႇသိုဝ်ႉၶႃႈႁႃႉၼႆၼေႃႈ။ ဢုပ်ႇဢူဝ်းလႅၵ်ႈလၢႆႈ တၢင်းႁူႉတၢင်းႁၼ်ၵၼ်ဝႃႈလႆႈၶႃႈ ပီႈပီႈၼွင်ႉၼွင်ႉႁဝ်းၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။